မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသိပ်း ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 24 လိူၼ်ထူၼ်ႈထီႉ 8 ပီ 2024 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢႆလၢႆတွၼ်ႈၼႆႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၼႆႉၶႃႈ။ ဢၼ်ၼႆႉၵေႃႈ မီးၼၢင်းယိင်းတႆးၵေႃႉၼိုင်ႈၶႃႈ မၼ်းၼၢင်းၼႆႉ ၸပ်းဝႆႉတၢင်းပဵၼ်ၼႆၶႃႈ ၽူဝ်သမ်ႉမႃးပၢႆႈပႅတ်ႈ ယၢပ်ႇၽိုတ်ႇ တႃႇယူႇတႃႇၵိၼ် တႃႇၵႃႈယူတ်းယႃၼႆၶႃႈ။ ၼၢင်းယိင်းၵေႃႉၼႆႉ ၸိုဝ်ႈႁွင်ႉဝႃႈ ၼၢင်းဢိင်ႇ ဢမ်ႇၼၼ်ၵေႃႈ ၼၢင်းၶမ်းဢိင်ႇ ဢႃႇယုလႆႈ 32 ပီ ယူႇဝၢၼ်ႈဢူင်းၶျီး ဝဵင်းၼမ်ႉလၼ်ႈၶႃႈ။ ႁွတ်ႈမိူင်းထႆးလႆႈပီပၢႆၼႆၶႃႈ။ မၼ်းၼၢင်းၼႆႉ ႁဵတ်းၵၢၼ်သူၼ်ၼဵင်ႈ မိူဝ်ႈဢွၼ်တၢင်းၶႃႈၵေႃႈၼေႃႈ ႁဵတ်းၵၢၼ်သူၼ်ၼဵင်ႈ တီႈဝဵင်းၵဵင်းႁၢႆး။ ၵမ်းၼၼ်ႉၼႆႉ ၸပ်းတၢင်းပဵၼ်ၼမ်ႉၶဝ်ႈပွတ်ႇၼႆၶႃႈ ဢဝ်ၶိုၼ်ႈယူတ်းယႃတူဝ်တီႈၵဵင်းႁၢႆး။ ၵမ်းၼႆႉသမ်ႉမႃးသိုပ်ႇယႃတူဝ်ထႅင်ႈတီႈမိူင်းၾၢင်ၼႆၶႃႈ။ ၵူၺ်းၵႃႈဝႃႈ တၢင်းပဵၼ်ၼၼ်ႉသမ်ႉဢမ်ႇႁၢႆလႄႈ ဢဝ်လူင်းႁူင်းယႃသေ ၵေႃႉပဵၼ်ၸဝ်ႈၽူဝ်ၼႆႉၵေႃႈ ဢဝ်မၼ်းၼၢင်းၼႆႉ ပွႆႇပႅတ်ႈႁိမ်းႁွင်ႈၶၢတ်ႈတီႈၼိုင်ႈ ဢၼ်မီးဝႆႉယူႇတီႈဝဵင်းမိူင်းၾၢင်ၶႃႈၼေႃႈ ၸႄႈတွၼ်ႈၵဵင်းမႂ်ႇ မိူင်းထႆးၼႆၶႃႈ။ ၸၢႆးထုၼ်းလႅင်းလၢတ်ႈၼႄဝႃႈ မိူဝ်ႈလဵဝ်ၼႆႉ မၼ်းၼၢင်းလၢတ်ႈၼႄဝႃႈ မၼ်းမီးပီႈၼွင်ႉၶႃႈၼေႃႈ ၸိုဝ်ႈႁွင်ႉဝႃႈ ၼၢင်းႁွမ်လိုၼ်း ၼွင်ႉၸၢႆးသမ်ႉ ၸိုဝ်ႈႁွင်ႉဝႃႈ ၸၢႆးသၢင်ႇပွႆး ႁဵတ်းၵၢၼ်ယူႇတီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းပဵၼ်ႁႅင်းၼႃႇၶႃႈ ၶႂ်ႈႁႂ်ႈပီႈၼွင်ႉၼႆႉ ၵပ်းသိုပ်ႇပၼ်ဝႆးဝႆးၼႆၶႃႈဢေႃႈ။ ၼင်ႇႁိုဝ်တေၸၢင်ႈယူတ်းယႃ လူဝ်ႇၵႃႈယူတ်းယႃ မေႃယႃၶဝ်ၼႆႉၵေႃႈ ထၢမ်ႁႃပီႈၼွင်ႉမၼ်းၼၢင်းယူႇတိၵ်းတိၵ်းယဝ်ႉၼႆၶႃႈ။ သင်ဝႃႈပီႈၼွင်ႉမၼ်းၼၢင်း ၶႂ်ႈႁူႉႁူဝ်ယွႆႈယႅမ်ႉမၼ်းၼႆၼေႃႈ ၵေႃႈၵပ်းသိုပ်ႇလႆႈတီႈၸၢႆးထုၼ်းလႅင်းလႆႈယူႇၼႆၶႃႈ။ ဢမ်ႇၼၼ်ၵေႃႈ သင်ဝႃႈပီႈၼွင်ႉႁဝ်း ၽူႈမီးၼမ်ႉၸႂ်ၸေႇတၼႃႇ ၶႂ်ႈၵပ်းသိုပ်ႇ ၶႂ်ႈတွင်ႈထၢမ်ႁူဝ်ယွႆႈမၼ်း ၶႂ်ႈၸွႆႈၸိူင်ႉႁိုဝ်ၼႆၵေႃႈ ၵပ်းသိုပ်ႇလႆႈၼႆၶႃႈၼႃႇ။ လႆႈႁူႉဝႃႈ ၼၢင်းဢိင်ႇ ဢမ်ႇၼၼ်ၵေႃႈ ၼၢင်းၶမ်းဢိင်ႇၼႆႉၶႃႈ မီးၼွင်ႉယိင်း ၸိုဝ်ႈႁွင်ႉဝႃႈ ၼၢင်းႁွမ်လိုၼ်း ၼွင်ႉၸၢႆး ၸၢႆးသၢင်ႇပွႆး ႁဵတ်းၵၢၼ်တီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ မၼ်းၼၢင်းၼႆႉၼႆ လိူဝ်သေယၢပ်ႇၽိုတ်ႇ တႃႇၵႃႈယူတ်းယႃလႄႈ တႃႇယူႇၵိၼ်ယဝ်ႉၼႆ ဝတ်းဝႆႉၵေႃႈ သမ်ႉဢမ်ႇမီး ဝႃႈၸိူင်ႉၼင်ႇၼႆၼႆၶႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈႁူႉႁူဝ်ယွႆႈလႄႈ ၶႂ်ႈၸွႆႈထႅမ်ၼႆ ၵပ်းသိုပ်ႇလႆႈတီႈၸၢႆးထုၼ်းလႅင်း 095 517 4928 ၼႆၶႃႈၼေႃႈ။ ဢေႃႈၶႃႈ လႆႈႁပ်ႉႁူႉလွင်ႈၶိုပ်ႈၼႃႈထႅင်ႈဝႃႈ မိူဝ်ႈလဵဝ်မၼ်းၼၢင်းၵေႃႈ ပဵၼ်ႁႅင်းၼႃႇယဝ်ႉ ပဵၼ်ၵိၼ်းႁႅင်းဝႆႉယဝ်ႉၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ တၢင်းၾၢႆႇၸၢႆးထုၼ်းလႅင်းၶႃႈၼေႃႈ ၵေႃႈဢပ်ႉတဵတ်ႉၼႄၶေႃႈမုၼ်းဝႃႈ မၼ်းၼၢင်းၼႆႉ ပဵၼ်ၵိၼ်းႁႅင်းဝႆႉယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း ႁႂ်ႈပီႈၼွင်ႉမၼ်းၼၢင်း လႆႈႁပ်ႉႁူႉဝႆးဝႆး ယဝ်ႉၵေႃႈ ၸၢင်ႈတိတ်းတေႃႇၵပ်းသိုပ်ႇသေ ၸွႆႈထႅမ်ပၼ်မၼ်းၼၢင်းၼႆၼၼ်ႉၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈၶႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၽေးၼမ်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ တေလႆႈႁၼ်ဝႃႈ တီႈၼႂ်းမိူင်းတႆးသေဢမ်ႇဝႃႈ မိူင်းထႆးသေဢမ်ႇဝႃႈၼႆၵေႃႈ ၺႃးၽေးၼမ်ႉၼမ်တႄႉတႄႉၼႆၶႃႈဢေႃႈ။ လွင်ႈၽေးၼမ်ႉတီႈၼႂ်းမိူင်းတႆးၼႆၵေႃႈ ၸွမ်းၼင်ႇတီႈၶႃႈၼႆၵေႃႈ ယၢမ်ႈဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ လၢႆပွၵ်ႈလၢႆၵမ်းယဝ်ႉၶႃႈၼေႃႈ။ မိူၼ်ၼင်ႇတီႈထုင်ႉပူင်းၼႆႉ ၼမ်ႉထူမ်ႈႁၢဝ်ႈႁႅင်းႁႅင်းၼႃႇၼႆ ၵူၼ်းဝၢၼ်ႈၼႆႉ ယၢပ်ႇၽိုတ်ႇတႃႇယူႇၵိၼ်မိူဝ်းၼႃႈ။ မိူဝ်ႈလဵဝ်ၵေႃႈ မီးလွင်ႈတၢင်းယၢပ်ႇၽိုတ်ႇၶႃႈၼႃႇ။ သဵၼ်ႈတၢင်းသၢႆတၢင်းၵေႃႈၵွႆ တေၶီႇႁိူဝ်းၵေႃႈ ဢမ်ႇၸၢင်ႈပူၼ်ႉၶူဝ်ၼႆၵေႃႈ ပေႃးဝႃႈၼမ်ႉၼႆႉမၼ်းၶိုၼ်ႈႁႅင်း ႁဵတ်းႁႂ်ႈၶူဝ်တႅမ်ႇပႅတ်ႈ လႄႈၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈတီႈမိူင်းထႆးၶႃႈ။ တီႈၼႂ်းမိူင်းထႆးၼႆႉ ၾူၼ်တူၵ်းႁၢဝ်ႈႁႅင်း ၼမ်ႉထူမ်ႈၶႃႈ။ မီးၵူၼ်းလူႉသဵင်ႈသၢႆၸႂ်သၢမ်ၵေႃႉ မုင်ႉႁေႃႁိူၼ်း 30,000 ပၢႆ ၺႃးၽေးၼမ်ႉၼႆၶႃႈဢေႃႈ။ တီႈမိူင်းထႆးၼၼ်ႉၶႃႈ ၾူၼ်တူၵ်းႁႃႇယႂ်ႇလၢႆဝၼ်းထပ်းၵၼ် ၼမ်ႉႁွင်ႈၼမ်ႉၵႄး ၸိူဝ်းၼႆႉၶႃႈၼေႃႈ ပႃးၸဵမ်ၽၢႆၸိူဝ်းၼႆႉၶႃႈ ၼွင်းလူၼ်ႉၾင်ႇသေၵေႃႈ ထူမ်ႈသႂ်ႇၼႂ်းဝၢၼ်ႈၼႂ်းဝဵင်း ၼႆၸိူဝ်းၼႆႉၶႃႈဢေႃႈ။ မီးၵူၼ်းလူႉသဵင်ႈသၢႆၸႂ်ၵႂႃႇသၢမ်ၵေႃႉ မုင်ႉႁေႃႁိူၼ်း 30,000 ပၢႆ လႆႈထူပ်းၽေးၼမ်ႉၶႃႈ။ ယွၼ်ႉပိူဝ်ႈဝႃႈ ၼမ်ႉထူမ်ႈၼမ်ႉၼွင်း ၼႂ်းဝူင်ႈဝၢင်းၼႆႉလႄႈ မီးၵူၼ်းလူႉသဵင်ႈသၢႆၸႂ်သၢမ်ၵေႃႉ ၼႂ်းၸႄႈတွၼ်ႈၵဵင်းႁၢႆး ပဵၼ်ၵူၼ်းထဝ်ႈၸၢႆး ဢႃႇယု 77 ပီ ယူႇတီႈဢိူင်ႇပုင်ႇၼွႆႉ ၸႄႈဝဵင်းလွႆလူင်ၶႃႈ။ လူႉသဵင်ႈၵႂႃႇ မိူဝ်ႈဝၼ်းထီႉ 20 ၽွင်းတိုၵ်ႉၵႂႃႇဝဵတ်းပႃသေ လွင်ႈလႆၵႂႃႇၸွမ်းၼမ်ႉၶႃႈ။ ထႅင်ႈၵေႃႉၼိုင်ႈ ပဵၼ်ၼၢင်းယိင်း ဢႃႇယု 35 ပီ ယူႇဢိူင်ႇတပ်ႉတဝ်ႇၶႃႈၼေႃႈ ၸႄႈဝဵင်းထိူင်း ၼၼ်ႉၵေႃႈ ၼမ်ႉလူၵ်ႈဢဝ်ၵႂႃႇၶႃႈ။ မိူဝ်ႈဝၼ်းထီႉ 17 ၼႆႉဢေႃႈ ဝၼ်းထီႉ 21 သမ်ႉၼႆ လႆႈႁၼ်ၶၢပ်ႈတူဝ်ၵူၼ်းၵေႃႉၼိုင်ႈ လွင်ႈပႃးမႃးၸွမ်းၼမ်ႉသေၵေႃႈ ၶမ်ယူႇတီႈၼႂ်းသူၼ်ၶဝ်ႈၵၢပ်ႇ တီႈဢိူင်ႇပေႃ ၸႄႈဝဵင်းၵႅၼ်ႇၼႆၶႃႈ။ ၼႂ်းၶၢဝ်ႇလၢတ်ႈဝႃႈ တီႈၸႄႈတွၼ်ႈၵဵင်းႁၢႆးၼႆႉၶႃႈၼေႃႈ ၼႂ်းၶၢဝ်းတၢင်းဝၼ်းထီႉ 16 တေႃႇထိုင် 22 လိူၼ်ထူၼ်ႈ 8 ပီ 2024 ဢၼ်ၺႃးၼမ်ႉထူမ်ႈ မီးယူႇ 10 ၸႄႈဝဵင်းၶႃႈ 221 ဢိူင်ႇ မုင်ႉႁေႃႁိူၼ်း 5579 လင် တိူၵ်ႈႁႆႈလွၵ်းၼႃး ဢၼ်ၺႃးၼမ်ႉထူမ်ႈ မီးယူႇ 12828 ႁႆႈၼႆၶႃႈ။ ဢမ်ႇၼၼ်ၵေႃႈ မွၵ်ႈ 6500 ဢေႇၵႃႇၶႃႈ။ ၼွင်လဵင်ႉပႃလႄႈ လဵင်ႉၵုင်ႈ ပႃးၵႂႃႇတီႈၼႂ်းၼမ်ႉ 68 ၼွင်ၼႆၶႃႈဢေႃႈ။ ႁွင်ႈၵၢၼ်ၾၢႆႇၵႅတ်ႇၶႄၽေးသၽႃႇဝ လႄႈ ၾၢႆႇၸွႆႈထႅမ်ၶဝ် ပိုၼ်ၽၢဝ်ႇ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 8 ပီ 2024 ၼၼ်ႉဝႃႈ တီႈမိူင်းထႆးၼႆႉ ၸႄႈတွၼ်ႈဢၼ်ၺႃးၼမ်ႉထူမ်ႈၶႃႈ ၼႂ်းဝၼ်းထီႉ 26 ထိုင် 23 ၼႂ်းလိူၼ်ထူၼ်ႈ 8 ၼႆႉ မီးယူႇ 10 ၸႄႈတွၼ်ႈၶႃႈၼေႃႈ။ ၸိူဝ်းဢၼ်ပဵၼ်ၸႄႈတွၼ်ႈၵဵင်းႁၢႆး၊ ၵဵင်းမႂ်ႇ၊ ၽယဝ်း၊ ၼၢၼ်ႈ၊ လမ်းပၢင်း၊ ၽႄႈ၊ ၽဵတ်ႉၶျပုၼ်း၊ ဢုတွၼ်းထႃးၼီး၊ ရယွင်း၊ ၽူးၵဵတ်ႉ။ ၼႂ်းၼၼ်ႉပႃး 59 ၸႄႈဝဵင်း 245 ဢိူင်ႇ 1413 ဝၢၼ်ႈ မုင်ႉႁေႃႁိူၼ်းထူပ်းၽေး မီးယူႇ 30459 ၼႆၶႃႈဢေႃႈ။ ဢၼ်တိုၵ်ႉသိုပ်ႇထူပ်းၽေးၼမ်ႉယူႇ တေႃႇထိုင်ဝၼ်းထီႉ 23 လိူၼ်ထူၼ်ႈ 8 ပီ 2024 ၼႆႉ ၵိုတ်းထႅင်ႈ ႁူၵ်းၸႄႈတွၼ်ႈ 41 ၸႄႈဝဵင်း 177 ဢိူင်ႇ 1023 ပွၵ်ႉ ၼႆၶႃႈဢေႃႈ။ ယဝ်ႉၵေႃႈ မုင်ႉႁေႃႁိူၼ်း 21628 လင်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈၼႂ်းမိူင်းၸိုင်ႈထႆးၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ ဢမ်ႇဝႃႈတေပဵၼ်တီႈၼႂ်းမိူင်းတႆး ဝႃႈတီႈၼႂ်းမိူင်းထႆး လၢႆလၢႆတီႈၼႆႉၵေႃႈ လႆႈႁၼ်ၼမ်ႉထူမ်ႈ ၼမ်ႉၼွင်း ၼမ်ႉၶိုၼ်ႈ ႁဵတ်းၸိူင်ႉၼႆၼေႃႈ။ ၵေႃႈယွၼ်းႁႂ်ႈၵူႈၵေႃႉလွတ်ႈၽေးသေၵမ်းၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇဝႆႉႁိမ်းၾင်ႇၼမ်ႉၶႃႈၼေႃႈ ယူႇၸမ်ၾင်ႇႁိုၵ်းလႄႈ ၸိူင်ႉၼႆၵေႃႈ ယႃႇဝႆႉမၢင်မၢင်ၶႃႈၼႃႇ။ မၢင်ပွၵ်ႈမၢင်လႂ် ၼမ်ႉၼႆႉၼေႃႈ မၼ်းၵႆႉမႃးၽွင်းၶၢဝ်းလိုၵ်ႉလိုၵ်ႉ ၶၢဝ်းတီႈဢၼ်ပိူၼ်ႈၼွၼ်းလပ်းၼွၼ်းၾၼ် ၼွၼ်းလပ်းလီလႄႈ ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပီႈၼွင်ႉၶႃႈ ၵေႃႉလႂ်ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူင်ႉၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈၶႃႈ။ တေယွၼ်းဢၢၼ်ႇတၢင်းႁၼ်ထိုင်ဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ပၼ်ႁႅင်းယူႇၶႃႈၼႆၼေႃႈ။ ၼၼ်ႉယဝ်ႉၶႃႈ ၵူၼ်းႁဝ်းၶႃႈၼႆႉ မၢင်ၵေႃႉၵေႃႈ ပဵၼ်ၵူၼ်းမီးၶမ်းၼမ်ၼႃႇၼႆၶႃႈၼေႃႈ။ ပႃးၶမ်း ႁွႆႈၶမ်း ဢၼ်ၸွႆႉ 25 လူဝ်းၼႆၶႃႈဝႃႈၼႃႇ။ ဢလူဝ်း မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၸႂ်ႈတႄႉၶႃႈ ပီႈမွၵ်ႇၸဵင်ႁွမ်ၼႆဝႃႈ။ ဢၼ်ၼႆႉၼႆႉၶႃႈၼႃႇ ၶႃႈယွၼ်းလၢတ်ႈဢိတ်းၼိုင်ႈၶႃႈ ၵေႃႈလႆႈႁၼ်ပီႈၼွင်ႉၶႃႈ လၢႆပွၵ်ႈယဝ်ႉၶႃႈၼႃႇ ႁွင်ႉၶႃႈဝႃႈ မွၵ်ႇၸဵင်ႁွမ်ၼႆၶႃႈဝႃႈ။ ဢၼ်ၼႆႉၶႃႈ ၶႂ်ႈယွၼ်းလၢတ်ႈဝႃႈ ၸိုဝ်ႈၶႃႈႁွင်ႉဝႃႈ သၢႆမွၵ်ႇႁွမ်ၶႃႈၼႃႇ ဢမ်ႇၸႂ်ႈမွၵ်ႇၸဵင်ႁွမ်ၼႆၶႃႈ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းထိုင်ပၼ်ပီႈၼွင်ႉႁဝ်းၶႃႈၼႆၶႃႈဢေႃႈၼေႃႈ။ ႁဵတ်းသင်လႄႈဝႃႈၼၼ် ပေႃးဢမ်ႇလၢတ်ႈၸိူင်ႉၼႆ ၵမ်းႁမ်ႉတေၶဝ်ႈၸႂ်ၽိတ်းဝႃႈ ပဵၼ်ၵေႃႉလဵဝ်ၵၼ်ႁႃႉၼႆ မၼ်းဢမ်ႇၸႂ်ႈၼႆၶႃႈၼေႃႈ။ ၶႃႈၸိုဝ်ႈႁွင်ႉဝႃႈ သၢႆမွၵ်ႇႁွမ်ၼႆၶႃႈ။ တီႈၼႂ်းၾဵတ်ႉသ်ပုၵ်ႉ တီႈၼႂ်းယူႇထုပ်ႉ ႁႃႉၸိူဝ်းၼႆႉၵေႃႈ ၶႃႈတႅမ်ႈဝႆႉတႅၵ်ႇလႅင်းၶႃႈၼေႃႈ သၢႆမွၵ်ႇႁွမ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈႁွင်ႉပၼ်ၸိုဝ်ႈၶႃႈၼၼ်ႉသေၵမ်းၼႆၶႃႈ။ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ။ ပီႈၼွင်ႉၶႃႈ တွင်ႈထၢမ်မႃး ၵဵဝ်ႇၵပ်းလူၺ်ႈလွင်ႈ ၼႃႈတီႈဢုပ်ႉပိူင်ႇမိူင်းလႃးၼၼ်ႉ မီးလၢႆၸႄႈဝဵင်းၶႃႈၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉ ႁဝ်းၶႃႈ ယၢမ်ႈလႆႈမႃးလဵပ်ႈႁဵၼ်းယဝ်ႉ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈပီႈၼွင်ႉၶႃႈ သူၼ်ၸႂ်ၼႆၶႃႈ ၸင်ႇႁႃၶေႃႈမုၼ်းသေ မႃးပိုၼ်ၽႄႈထႅင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သင်ဝႃႈၽူႈႁူႉႁဝ်းၶႃႈ ၶႂ်ႈမႃးပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၼႆၵေႃႈ တႅမ်ႈမႃးလႆႈယူႇၼႆၶႃႈဢေႃႈ။ ယူႇၵဵင်းႁၢႆးသေ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းယႂ်ႇၼမ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၾူၼ်တူၵ်းၼႆၶႃႈဢေႃႈ။ လၢႆလၢႆတီႈၵေႃႈ ၾူၼ်တူၵ်းၶႃႈၼေႃႈ၊ ၾူၼ်တူၵ်းႁႅင်းဝႆႉၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။